မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆး ပၢင်သိုၵ်းၵၢၼ်တိုၵ်း ဢၼ်ၵိူတ်ႇၶိုၼ်ႈၼႂ်းမိူင်းတႆးႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်း ၶၢဝ်ႇတၢင်းၽၢႆႇသိုၵ်း TNLA ၶဝ်ထွႆဢွၵ်ႇဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈၵႂႃႇယဝ်ႉၼႆ လႆႈငိၼ်းဝႃႈ ၽၢႆႇတၢင်း TNLA ၶဝ် လႆႈၸွႆႈႁူမ်ႇလူမ်ႈပၼ်သိုၵ်းမၢၼ်ႈ ၶဝ်ႈယူႇၼႂ်းဝဵင်းမိူင်းၵုတ်ႈ မၢင်သုၼ်ႇယဝ်ႉၼႆၶႃႈၼေႃႈ။ ပွင်ႇဝႃႈ ဝၼ်းမိူဝ်ႈၼႆႉ သိုၵ်းမၢၼ်ႈၵေႃႈ လႆႈၶဝ်ႈဢဝ်တီႈယူႇ ၼႂ်းဝဵင်းမိူင်းၵုတ်ႈ။ ၵမ်းၼႆႉ သိုၵ်းမၢၼ်ႈၼႆႉ ၶဝ်ႈဢဝ်တီႈယူႇလႆႈငၢႆႈ လူမ်ၸႂ်ဝႆႉ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈမၢင်သုၼ်ႇၼႆႉ လႆႈသႂ်ႇသိူဝ်ႈၶူဝ်း TNLA သေ ၶဝ်ႈယူႇဝႆႉထႃႈဢွၼ်တၢင်း။ မိူဝ်ႈၽွင်းၶၢဝ်းယၢမ်းဢၼ်သိုၵ်းမၢၼ်ႈလႄႈတင်း TNLA ၶဝ်ဢုပ်ႇၵၼ်သေလႄႈ တူၵ်းလူင်းလႆႈၸႂ်ၵၼ်ဝႃႈ TNLA တေထွႆဢွၵ်ႇဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈၼႆ။ ၼပ်ႉတင်ႈတႄႇၼၼ်ႉမႃး ၽၢႆႇတၢင်းသိုၵ်းမၢၼ်ႈလႄႈတင်း TNLA ၶဝ်ၵေႃႈ ငူပ်ႉငီႉၵၼ်ပႃးဝႃႈ တႃႇသိုၵ်းမၢၼ်ႈတေလႆႈယူႇၼႂ်းဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈသေလႄႈ ဢမ်ႇမီးတၢင်ႇမူႇတၢင်ႇၸုမ်း ႁတ်းၶဝ်ႈမႃးတိုၵ်း ဢမ်ႇဝႃႈတေပဵၼ်ၶၢင် KIA ဢမ်ႇဝႃႈတေပဵၼ် PDF ၶဝ်ၸိူဝ်းၼႆႉ ၼင်ႇႁိုဝ်တေဢမ်ႇၸၢင်ႈၶဝ်ႈတိုၵ်းၶဝ်ႈယိုဝ်းသိုၵ်းမၢၼ်ႈ မိူဝ်ႈၽွင်းၶၢဝ်းယၢမ်းဢၼ်တိုၵ်ႉဢဝ်ႁႅင်းသိုၵ်းၶဝ်ႈယူႇၼႂ်းဝဵင်းၼၼ်ႉၼႆႉ ႁႂ်ႈသိုၵ်း TNLA ၼႆႉ ဢဝ်ႁူမ်ႇလူမ်ႈၼႆ။ ဢၼ်ၼႆႉ မိူင်းၶႄႇလႄႈသိုၵ်းမၢၼ်ႈၵေႃႈ တုၵ်းယွၼ်းတီႈတပ်ႉသိုၵ်း TNLA ၶႃႈၼေႃႈ။ ပေႃးဝႃႈ TNLA ၶဝ်တူၵ်းလူင်းလႆႈၸႂ်ၼႆ ဢမ်ႇထႅင်ႈလၢႆဝၼ်းမႃးၵူၺ်းၵေႃႈ လႆႈငိၼ်းၶၢဝ်ႇဝႃႈ သိုၵ်းမၢၼ်ႈၼႆႉ ၼုင်ႈၶူဝ်းၶွင်တပ်ႉသိုၵ်း TNLA သေ ၶဝ်ႈဝဵင်းမိူင်းၵုတ်ႈၵႂႃႇဝႆႉ ၵမ်ႈၽွင်ႈယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ၵွၼ်ႇတီႈသိုၵ်းမၢၼ်ႈတေၶဝ်ႈၼၼ်ႉ ၽၢႆႇတၢင်း TNLA ၶဝ်ၵေႃႈ တုၵ်းယွၼ်းႁႂ်ႈ PDF ၶဝ် ယႃႇပေပိုတ်ႇပၢင်တိုၵ်းတေႃႇသိုၵ်းမၢၼ်ႈ ယဝ်ႉၵေႃႈ ႁႂ်ႈ PDF ၶဝ် ထွႆပၼ်ဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈ လီလီလႄႈ ယႃႇပေႁဵတ်းၵိူတ်ႇပဵၼ်ပၢင်တိုၵ်း။ ပေႃးဢမ်ႇၸႂ်ႈၸိူင်ႉၼၼ် TNLA လႄႈတင်း PDF ၶဝ် တေၸၢင်ႈလႆႈတိုၵ်းၵၼ်ၼႃႇ။ ဢၼ်ၼႆႉ TNLA ၶဝ်တုၵ်းယွၼ်းတီႈ PDF ၶႃႈၼေႃႈ။ ၵမ်းၼႆႉ ပေႃးဝႃႈ တီႈဢၼ်သိုၵ်း TNLA သေၵွၼ်ႇ တီႈဢၼ်သိုၵ်း TNLA ၶဝ်ၵႂႃႇတုၵ်းယွၼ်း PDF ၶဝ်ၼၼ်ႉၵေႃႈ ယွၼ်ႉပိူဝ်ႈ TNLA ၶဝ်ၼၼ်ႉ လႆႈယွၼ်းၶိုၼ်းၶိူင်ႈၵွင်ႈၵၢင်ႇ တီႈ PDF ၶဝ်။ ၵမ်းၼႆႉ PDF ၶဝ်ၵေႃႈ ပႆႇမီးၵွင်ႈၵၢင်ႇ တႃႇတေၶိုၼ်းပၼ်ၶိုၼ်းတပ်ႉသိုၵ်း TNLA ၶဝ်ၶႃႈၼေႃႈ။ ယဝ်ႉၵေႃႈ လႅပ်ႈတေပဵၼ်လွင်ႈတၢင်းဢၼ်လႅၵ်ႈပိၼ်ႇၵၼ်။ ပေႃးသူပႆႇမီးၶိူင်ႈၵွင်ႈၵၢင်ႇ ဢၼ်တေပၼ်ၶိုၼ်း TNLA ၵေႃႈ ႁႂ်ႈထွႆဢွၵ်ႇၼႂ်းဝဵင်းမိူင်းၵုတ်ႈပၼ် ၼင်ႇႁိုဝ်တေဢမ်ႇလႆႈတိုၵ်းၵၼ်။ ယွၼ်ႉပိူဝ်ႈသိုၵ်း TNLA ၼၼ်ႉ တေလႆႈႁူမ်ႇလူမ်ႈပၼ်သိုၵ်းမၢၼ်ႈလႆႈ ႁႂ်ႈပေႃးလွတ်ႈၽေး တီႈတေၵႂႃႇယူႇၼႂ်းဝဵင်းမိူင်းၵုတ်ႈၶႃႈၼေႃႈ။ ဢၼ်ၼႆႉ ပေႃးမႃးလၢတ်ႈယဝ်ႉၵေႃႈ ဢၼ်ပဵၼ်ပီႈၼွင်ႉလွႆတႃႁဝ်းၶဝ်ၵေႃႈ တေၸဵပ်းၸႂ်ၼိူဝ်တပ်ႉသိုၵ်းၶဝ်ၶိုၼ်းတႄႉတႄႉဝႃႈယူႇၶႃႈၼေႃႈ။ ႁဵတ်းသင်လႄႈၼႆ မိူဝ်ႈတေႃႇသူႈၵေႃႈ လႆႈတေႃႇသူႈမႃး သိုၵ်းၵေႃႈလႆႈတၢႆ ၵူၺ်းၵႃႈ ၵမ်းလိုၼ်းသုတ်းမႃးသမ်ႉ လႆႈၶိုၼ်းပၼ်သိုၵ်းမၢၼ်ႈၼႆႉ ၼုင်ႈၶူဝ်း TNLA သေ ၶဝ်ႈယူႇဝဵင်းမိူင်းၵုတ်ႈ။ ထႅင်ႈတၢင်းၼိုင်ႈသမ်ႉ TNLA ၼႆႉ လႆႈသုတ်ႇႁူၼ်လင်သေလႄႈ ဢဝ်ႁူမ်ႇလူမ်ႈၼွၵ်ႈဝဵင်းၵူႈတီႈတီႈ တွၼ်ႈတႃႇႁႂ်ႈသိုၵ်းမၢၼ်ႈၶဝ် ပေႃးတေၸၢင်ႈၶဝ်ႈယူႇၼႂ်းဝဵင်းမိူင်းၵုတ်ႈလႆႈ လူၺ်ႈဢမ်ႇမီးပၢင်တိုၵ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီဢၢႆၵေႃႈပႃးဝႆႉယူႇၶႃႈၼေႃႈ။ ဢၼ်လီၸဵပ်းၸႂ်ၵေႃႈမီးဝႆႉယူႇ။ ယွၼ်ႉပိူဝ်ႈသင်လႄႈၼႆ တင်းတင်းတီႈႁဝ်းပဵၼ်ၽူႈၶဵၼ်ၵၼ် သမ်ႉၵႂႃႇပွႆႇႁႂ်ႈၶဝ်မႃးၼုင်ႈၶူဝ်းသေ ၶဝ်ႈယူႇၼႂ်းပိုၼ်ႉတီႈ။ တင်းတင်းတီႈၶဝ်ၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းႁဝ်း ၵမ်းလိုၼ်းမႃး ႁဝ်းသမ်ႉလႆႈဢဝ်တပ်ႉသိုၵ်းႁဝ်းၵႂႃႇႁူမ်ႇလူမ်ႈပၼ်ၶဝ်။ ဢၼ်ၼႆႉၵေႃႈ လႆႈဝႃႈပဵၼ်ဢၼ်လီၸဵပ်းၸႂ်ယူႇၶႃႈၼေႃႈ။ ဢၼ်ႁဝ်းၶႃႈပဵၼ်ၵူၼ်းမိူင်း ဢမ်ႇဝႃႈၸၢဝ်းၶိူဝ်းတႆး ၸၢဝ်းၶိူဝ်းတဢၢင်း ယွၼ်ႉပိူဝ်ႈၼႂ်းပိုၼ်ႉတီႈပၢင်တိုၵ်းၼၼ်ႉ မၼ်းဢမ်ႇၸႂ်ႈၵႂၢမ်းၵႃႈမီးၸၢဝ်းၶိူဝ်းတဢၢင်းၵူၺ်း ဢၼ်လူႉသုမ်း မၼ်းမီးပႃးၸၢဝ်းၶိူဝ်းတႆးၵႂႃႇတင်းၼမ်လႄႈ ၵူၼ်းမိူင်းတႆးႁဝ်းၶႃႈ ၵူႈၸၢဝ်းၶိူဝ်းၶႃႈၼေႃႈ။ ပေႃးထိုင်တီႈတေဢွင်ႇမၢင်ထၢင်ႇသႃး ပေႃးတေၸၢင်ႈလႆႈပေႉမႃးယဝ်ႉ သမ်ႉၶိုၼ်းလႆႈသုတ်ႇႁူၼ်လင်ပၼ်ၼႆ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၽႂ်ၼႆ ယွၼ်ႉပိူဝ်ႈတေၵႂႃႇၼႄးပိူၼ်ႈၵေႃႈဢမ်ႇလႆႈၶႃႈၼေႃႈ။ လိူဝ်သေဝႃႈၼႄးႁဝ်းၼင်ႇၵၼ်ၶိုၼ်း။ ၵမ်းၼႆႉ ပေႃးဝႃႈႁဝ်း ယွၼ်ႉႁဝ်းၼင်ႇၵၼ် ၸၢဝ်းၶိူဝ်းၼႂ်းမိူင်းလဵဝ်ၵၼ် သမ်ႉဢမ်ႇမေႃၽွမ်ႉၵၼ် ဢမ်ႇမေႃၸွႆႈၵၼ်လႄႈ ၵမ်းလိုၼ်းသုတ်းမႃးၵေႃႈ လႆႈၶိုၼ်းဢွၼ်ၵၼ်ၸွႆႈသိုၵ်းမၢၼ်ႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီမိူဝ်ႇလီၸၢၼ်ဝႆႉယူႇ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ် ယွၼ်ႉပိူဝ်ႈႁႅင်းဢီးမိူင်းၶႄႇၼၼ်ႉ မၼ်းမႃးႁႅင်းၼႃႇလႃႈၼေႃႈ။ ၽၢႆႇတၢင်းမိူင်းၶႄႇၶဝ်ၼႆႉ တဵၵ်းမိပ်ႇၺႃးၼႃႇလႃႈ။ မိူၼ်ၸိူင်ႉၼင်ႇ TNLA ၶဝ်ၵေႃႈ ၸုမ်းတီႈတေမႃးၸွႆႈၶဝ်ၼၼ်ႉ ဝၢႆႇသၢႆႉဝၢႆႇၶႂႃ တူၺ်းၼႃႈတူၺ်းလင် ဢမ်ႇႁၼ်ၽႂ် တႃႇတေမႃးၸွႆႈထႅမ်ပၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွၼ်ႈတႃႇတေႁႂ်ႈပေႃးမီးတပ်ႉသိုၵ်းယူႇလႆႈမိူၼ်ပိူၼ်ႈၼၼ်ႉၵေႃႈ ၵႃႈလႆႈယွမ်းၵၢၼ်ႉ ယွမ်းသုမ်းပၼ်သိုၵ်းမၢၼ်ႈ လႄႈ လႅၵ်ႈပိၼ်ႇပိုၼ်ႉတီႈၵၼ် လၢႆပိုၼ်ႉတီႈၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈမႃးတုတ်ႉ ဢၼ်ႁဝ်းၶႃႈၶၢတ်ႈလၢမ်းလႆႈလႄႈ TNLA ၼႆႉ ယွၼ်ႉပိူဝ်ႈသင်လႄႈ မၼ်းယွမ်းထိုင်တၢၼ်ႇၼႆႉ၊ ယွၼ်ႉပိူဝ်ႈသင်လႄႈ ယွမ်း ႁဵတ်းႁႂ်ႈသိၵ်ႈၶႃႇတပ်ႉသိုၵ်းၼႆႉ လူႉသုမ်းထိုင်ၼၢတ်ႈၼႆႉၼႆႉ မၼ်းတေမီးၶေႃႈလႅၵ်ႈပိၼ်ႇ ထၢင်ႇလႆႈသိုၵ်းမၢၼ်ႈၼႆႉ တေပၼ်ႁႂ်ႈထဵင်ၼႂ်းဢုပ်ႉပိူင်ႇၼမ်ႉၶမ်းၵႂႃႇၼေႃႈ။ ထၢင်ႇလႆႈလႅပ်ႈတေပဵၼ်ဢၼ်ၼႆႉၶႃႈၼေႃႈ။ ဢမ်ႇဝႃႈတေပဵၼ်မိူင်းၶႄႇ ဝႃႈတေပဵၼ်သိုၵ်းမၢၼ်ႈ သင်ၸိူဝ်ႉဝႃႈသိုၵ်းမၢၼ်ႈၼႆႉ ဢမ်ႇပၼ်သင်ထဵင်ၼႆလႃႈလႃႈၼႆတႄႉၵေႃႈ TNLA ၵေႃႈတေဢမ်ႇယွမ်းႁဵတ်းပဵၼ်တၢၼ်ႇၼၼ်ႉၶႃႈၼေႃႈ။ တႃႇတေယွမ်းႁႂ်ႈပိူၼ်ႈမႃးသႂ်ႇသိူဝ်ႈၶူဝ်းတူဝ်ၵဝ်ႇၼေႃႈ မိူၼ်ၸိူင်ႉၼင်ႇသိုၵ်းမၢၼ်ႈ မႃးသႂ်ႇသိူဝ်ႈၶူဝ်းတပ်ႉသိုၵ်း TNLA လိူဝ်ၼၼ်ႉၵေႃႈ သမ်ႉပၢႆလႆႈႁူမ်ႇလူမ်ႈပၼ် ႁူမ်ႇလူမ်ႈပၼ်ၸွမ်းၶႅပ်ႇဝဵင်းၼေႃႈ ၶႅပ်ႇဝဵင်းၵူႈတီႈတီႈ ၼႂ်း ဢၼ်တႃႇတေႁဵတ်းႁႂ်ႈသိုၵ်းမၢၼ်ႈၶဝ်ႈၼႂ်းဝဵင်းလႆႈၼၼ်ႉၼႆႉ TNLA ၼႆႉ လႆႈတုၵ်းယွၼ်းႁႂ်ႈ PDF ၶဝ်ထွႆပၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ PDF ၵေႃႈဢမ်ႇၸၢင်ႈတိုၵ်းၶႃႈၼႃႇ။ ပေႃးဝႃႈ PDF ၶဝ်တေတိုၵ်း TNLA ၶဝ်လၢတ်ႈဝႃႈ မိူၼ်တင်းဝႃႈတိုၵ်းၶဝ်ၵေႃႈ ပေႃးသူတိုၵ်းသိုၵ်းမၢၼ်ႈၵေႃႈ ယွၼ်ႉပိူဝ်ႈၶဝ်လႆႈႁူမ်ႇလူမ်ႈပၼ်သိုၵ်းမၢၼ်ႈၼႃႇ။ TNLA ၶဝ်ၵေႃႈလႆႈႁူမ်ႇလူမ်ႈပၼ်သိုၵ်းမၢၼ်ႈၼႆ PDF ၵေႃႈမီးတၢင်းလိူၵ်ႈၶႃႈ။ ပေႃးဝႃႈ TNLA ၶဝ်ၼႆႉ ၶဝ်သမ်ႉယၢမ်ႈပိုင်ႈဢိင်ဝႆႉတီႈ မိူၼ်ၸိူင်ႉၼင်ႇ PDF ၶဝ်ၼႆႉ ၶဝ်ယၢမ်ႈပိုင်ႈဢိင်ဝႆႉ TNLA ဢမ်ႇဝႃႈပိုၼ်ႉတီႈသွၼ်ၵၢၼ်သိုၵ်းၼႆႉ ဢမ်ႇဝႃႈၵူၼ်းသွၼ်ၵၢၼ်သိုၵ်းၼႆႉ ဢမ်ႇဝႃႈၸရိၵ်ႈၼႂ်းၵၢၼ် ၼႂ်းသွၼ်ၵၢၼ် ၼႂ်းဢၼ်သွၼ်ၵၢၼ် ၼႂ်းၶၢဝ်းယၢမ်းဢၼ်သွၼ်ၵၢၼ်သိုၵ်းၼႆႉ TNLA ၶဝ်ထုၵ်ႇပၼ်သဵင်ႈသဵင်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ငိုၼ်း ဢမ်ႇဝႃႈတေပဵၼ်ၶိူင်ႈၵွင်ႈၵၢင်ႇၼေႃႈ TNLA ၶဝ်ၵေႃႈ ႁႃမႃးၵူႈၽၢႆႇၵူႈတၢင်းသေလႄႈ လႆႈၸွႆႈပၼ် PDF ၶဝ်ၼႃႇ။ ၵွင်ႈပႆႇမီးၵေႃႈပၼ်ႁိမ် ဢၼ်ၼၼ်ႉတႄႉ မၼ်းပွင်ႇဝႃႈ TNLA ၵေႃႈမီးပဝ်ႉမၢႆယိူင်းဢၢၼ်းၶွင်မၼ်းၼၼ်ႉၶႃႈၼေႃႈ။ တွၼ်ႈတႃႇတေႁဵတ်းႁိုဝ်လႆႈသိမ်းလႆႈ ၼႂ်းမိူင်းတႆးလၢႆၸႄႈဝဵင်း ဢၼ်ၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈ လူဝ်ႇလႆႈဢဝ်ႁႅင်း PDF ၼႆႉ ၶဝ်ႈမႃးၸွႆႈၵေႃႈယဝ်ႉၼႆ ၶဝ်ၵေႃႈၸင်ႇလႆႈမီးၵွင်ႈၵၢင်ႇၼၼ်ႉသေလႄႈ ပၼ် PDF ၵႂႃႇ။ ဝၼ်းမိူဝ်ႈၼႆႉ ၶဝ်သမ်ႉၶိုၼ်းတုၵ်းယွၼ်းၵွင်ႈၵၢင်ႇၼၼ်ႉၶိုၼ်းၶႃႈၼေႃႈ။ ၵွင်ႈၵၢင်ႇတီႈ PDF ၼၼ်ႉတႄႉ ဢမ်ႇႁူႉဝႃႈမီးလၢႆလဝ်းတႄႉၵေႃႈ ဢမ်ႇႁူႉၶႃႈၼေႃႈ။ လႆႈငိၼ်းၶၢဝ်ႇဝႃႈ TNLA ၶဝ်တုၵ်းယွၼ်းၶိုၼ်း ၶိူင်ႈၵွင်ႈၵၢင်ႇတီႈ PDF ၶဝ် တီႈဢၼ်လႆႈႁိမ်ၵႂႃႇ မိူဝ်ႈတႃႇမိူဝ်ႈၸဝ်ႉမၼ်းတႄႉၵေႃႈ ၶိူင်ႈၵွင်ႈၵၢင်ႇၼႆႉ လၢႆလၢႆၽၢႆႇၵေႃႈ ၶဝ်ႈၸႂ်ၽိတ်း ဝႃႈႁိုဝ်လႄႈ TNLA ၶဝ်ၼႆႉ ၸွႆႈ TNLA ၸွႆႈ PDF ၶဝ်ႁႂ်ႈလႆႈသမ်ႉၶိုၼ်းယွၼ်းၵွင်ႈၵၢင်ႇၼႆႉ တႄႉတႄႉတီႈ TNLA ၶဝ်ယွၼ်းၶိုၼ်းၼၼ်ႉၵေႃႈ ဢမ်ႇၽိတ်းၶႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶဝ်မီးၶေႃႈမၼ်ႈၵႅၼ်ႇၵၼ်ယဝ်ႉၼေႃႈ မီးၶေႃႈလူင်းလၢႆးမိုဝ်းၵၼ်ဝႆႉဝႃႈ ပေႃးဝႃႈသူပေႉတူဝ်သူၽွမ်ႉယဝ်ႉ ႁႂ်ႈဢဝ်ၵွင်ႈၵၢင်ႇၼၼ်ႉၶိုၼ်းဢၢပ်ႈပၼ်ၶိုၼ်းၼႆ။ PDF ၶဝ်ၵေႃႈ ယွၼ်ႉပိူဝ်ႈလူဝ်ႇႁႅင်းၵွင်ႈၵၢင်ႇလႄႈ ၵေႃႈလႆႈယွမ်းလူင်းလၢႆးမိုဝ်းပၼ်ၸွမ်း TNLA ၼေႃႈ။ ပွင်ႇဝႃႈ တႄႉတႄႉၼႆႉ TNLA ၵေႃႈၸွႆႈၵွင်ႈၵၢင်ႇ PDF ၼင်ႇႁိုဝ် PDF တေတူင်ႉၼိုင်လႆႈ။ ၵမ်းၼႆႉ PDF ၵေႃႈပိုင်ႈဢိင် TNLA ၼင်ႇႁိုဝ်တေမီးႁႅင်းၵွင်ႈၵၢင်ႇၼေႃႈ။ ပွင်ႇဝႃႈ တင်းသွင်ၽၢႆႇၼႆႉ မၼ်းၶဵင်ႇပိုင်ႈဢိင်ၵၼ်ဝႆႉၶႃႈၼေႃႈ။ ပေႃးဝႃႈမၼ်းပိုင်ႈဢိင်ၵၼ်ဝႆႉၸိူင်ႉၼႆၼႆႉ မၼ်းၵေႃႈမီးၵုင်ႇၵျေးၸူးၼိူဝ်ၵၼ်။ ပေႃးမီးၵုင်ႇၵျေးၸူးၼိူဝ်ၵၼ်မႃးၼႆ ဝၼ်းမိူဝ်ႈၼႆႉ ပဵၵ်ႉသမ်ႉဝႃႈ PDF ၶဝ်ၼၼ်ႉ လၢတ်ႈဝႆႉဝႃႈ ပဵၼ်ႁိုဝ်မႃးၵေႃႈ ဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈၼႆႉ တိုၼ်းတေဢမ်ႇၸၢင်ႈသုတ်းႁူၼ်လင်ဝၼ်းၶိုၼ်း၊ တေဢဝ်ၼမ်ႉၵတ်ႉဢဵၼ်ႁႅင်းၸဝ်ႈၵဝ်ႇမီးၼၼ်ႉ တေတေႃႇသူႈၵႅတ်ႇၶႄၵႂႃႇ ႁႂ်ႈထိုင်တီႈသုတ်းၼႆ။ ဢမ်ႇဝႃႈတေပဵၼ် NUG ဢမ်ႇဝႃႈတေပဵၼ် PDF ၼေႃႈ ၶဝ်ၸိူဝ်းၼႆႉ BPLA ၶဝ်ၸိူဝ်းၼႆႉ ယဝ်ႉၵေႃႈတင်း ABSDF ၶဝ်ၸိူဝ်းၼႆႉၶႃႈၼေႃႈ။ ၶဝ်ၸိူဝ်းၼႆႉၼႆႉၵေႃႈ မၼ်းယူႇၽၢႆႇတႂ်ႈၵုမ်းၵမ် NUG တင်းသဵင်ႈဢႃႈ။ ဝၼ်းမိူဝ်ႈၼႆႉၼႆႉ ဢၼ်ပဵၼ် NUG ၶဝ်ၼၼ်ႉ ယၢမ်ႈပိုၼ်ၽၢဝ်ႇၼေႃႈ မိူဝ်ႈဢၼ် TNLA ၶဝ်ပိုၼ်ၽၢဝ်ႇဝႃႈ တေထွၼ်သိုၵ်းဢွၵ်ႇဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈၼၼ်ႉၼႆႉ NUG ၶဝ်လၢတ်ႈဝႃႈ တေဢဝ်ၼမ်ႉၵတ်ႉတၢင်းၶႅၼ်ၼႆႉ တီႈမီးၼႆႉ ၵႅတ်ႇၶႄဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈ ႁႂ်ႈလႆႈလီတီႈသုတ်းၼႃႇ။ ယဝ်ႉၵေႃႈ တေသူင်ႇၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ပၼ် PDF ၼႂ်းပိုၼ်ႉတီႈၼႆႉ တေႃႇထိုင်ဝၼ်းမိူဝ်ႈၼႆႉ NUG ၶဝ်ပႆႇသူင်ႇမႃးပၼ်လႆႈၶႃႈၼေႃႈ။ လွင်ႈၶွင် လွင်ႈဢၼ်ၶိူင်ႈၵွင်ႈၵၢင်ႇ တီႈဢၼ် PDF ၶဝ်တေဢဝ်တေႃႇသူႈတေႃႇသိုၵ်းမၢၼ်ႈၼၼ်ႉ NUG ၶဝ်ဢမ်ႇမီးၶိူင်ႈၵွင်ႈၵၢင်ႇမႃးပၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉၵေႃႈပဵၼ်တွၼ်ႈလွင်ႈတၢင်းၼိုင်ႈၼေႃႈ။ တီႈဢၼ်ထႅင်ႈတၢင်းၼိုင်ႈၼႆႉ TNLA ၶဝ်ယွၼ်းၵွင်ႈၵၢင်ႇၶိုၼ်း၊ ထႅင်ႈတၢင်းၼိုင်ႈသမ်ႉ TNLA ၶဝ်လႆႈႁူမ်ႇလူမ်ႈပၼ်သိုၵ်းမၢၼ်ႈ။ ပေႃးဝႃႈ PDF တေမႃးတိုၵ်းၼႆ ၵွင်ႈၵၢင်ႇၼၼ်ႉ သမ်ႉပဵၼ်ၵွင်ႈၵၢင်ႇၶွင် TNLA ၼႆႉ ၶဝ်ႁိမ်ၵႂႃႇမိူဝ်ႈပူၼ်ႉမႃး။ ၵမ်းၼႆႉ ၼင်ႇႁိုဝ် မိူဝ်ႈလႂ်သူပႆႇမီးၵွင်ႈၵၢင်ႇၵေႃႈ ႁႂ်ႈထွႆၵွၼ်ႇ။ တီႈၼႆႈၼႆႉ ႁဝ်းတေဢဝ်ႁူမ်ႇလူမ်ႈၼႃႇ မၢႆထိုင်ဝႃႈ TNLA ၶဝ်တေဢဝ်ႁူမ်ႇလူမ်ႈပၼ်သိုၵ်းမၢၼ်ႈ။ ၵမ်းၼႆႉ PDF ၵေႃႈမီးတၢင်းလိူၵ်ႈၶႃႈၼေႃႈ။ လႅပ်ႈ PDF ၵေႃႈလႅပ်ႈတေထွႆဢွၵ်ႇၼွၵ်ႈဝဵင်းပၼ် ယဝ်ႉၵေႃႈယူႇၸွမ်းၶႅပ်ႇဝဵင်းပႅတ်ႈၼႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈ TNLA ၶဝ်တုၵ်းယွၼ်းၸိူင်ႉၼႆၼႆ ပေႃး PDF တေတေႃႇသူႈၼႆ မၼ်းမီးၶိူင်ႈၵွင်ႈၵၢင်ႇၶႃႈ။ ၶိူင်ႈၵွင်ႈၵၢင်ႇၼႆႉ ဢၼ်တီႈၶဝ်ယိပ်းဝႆႉယူႇၼၼ်ႉ မၼ်းသမ်ႉပဵၼ်ၶွင် TNLA မၢင်သုၼ်ႇၶႃႈၼေႃႈ၊ ဢမ်ႇၸႂ်ႈတင်းသဵင်ႈၼင်ႇၵဝ်ႇ ပဵၼ်မၢင်သုၼ်ႇ။ ၵမ်းၼႆႉ ပေႃးဝႃႈ ပေႃးသူဢဝ်ၵွင်ႈၵၢင်ႇႁဝ်းသေ သမ်ႉတေၶိုၼ်းတိုၵ်းႁဝ်းၶိုၼ်းၼႆ ႁဝ်းၵေႃႈမီးတၢင်းလိူၵ်ႈ ႁဝ်းၵေႃႈတေလႆႈတိုၵ်းသူ။ ပေႃးႁဵတ်းၸိူင်ႉၼၼ်ၼႆ PDF ၵေႃႈတေၵွႆ TNLA ၵေႃႈတေၵွႆ၊ ပွင်ႇဝႃႈ ၵွႆတင်းသွင်ၸုမ်း ဢၼ်လႆႈၼၼ်ႉ သိုၵ်းမၢၼ်ႈ။ ဢၼ်ၼၼ်ႉၵေႃႈ လီယွင်ႈဢၢမ်း ငႅၼ်ႇၽႅၼ်ၵၢၼ်သိုၵ်းၶွင်သိုၵ်းမၢၼ်ႈယူႇၶႃႈၼေႃႈ။ လီယွင်ႈဢၢမ်းၸိူင်ႉႁိုဝ်လႃႇၼႆ မၼ်းႁဵတ်းႁိုဝ်လႄႈ ႁဵတ်းႁႂ်ႈၸၢဝ်းၶိူဝ်းၼႆႉ ပေႃးလႆႈတႅၵ်ႇငၢၵ်ႈၵၼ်လႆႈမွၵ်ႈၵႃႈၼႆႉ၊ ႁဵတ်းႁိုဝ်လႄႈ ဢၼ်ယၢမ်ႈတိုၵ်းၵၼ်မႃး ၶႃႈလၢင်ႉၽဝ်ႇၽၼ်းၵၼ်မႃး ၽဝ်ႁိူၼ်းၽဝ်ယေးၵၼ်မႃး ယႃႉပႅတ်ႈၵၢၼ်ၵျွင်းၵၼ်မႃး ႁႅင်းလႄႈ ဝၼ်းမိူဝ်ႈၼႆႉသမ်ႉ ဢွၼ်ၵၼ်ဢဝ်ႁူမ်ႇလူမ်ႈပၼ်သိုၵ်းမၢၼ်ႈ။ ယွၼ်ႉပိူဝ်ႈသင်ၼႆ တေလႆႈဢၢမ်းဝႃႈ သိုၵ်းမၢၼ်ႈၼႆႉ ငႅၼ်ႇပရိယႄႇၵၢၼ်သိုၵ်းမၼ်းၼၼ်ႉ တႃႇတေလွၵ်ႇၸၢဝ်းၶိူဝ်းၵေႃႉႁူဝ်လေႃႇၵၼ်ၶိုၼ်းၼၼ်ႉ မၼ်းလႆႈဝႃႈမီးၼမ်ႉၵတ်ႉတႄႉတႄႉ တွၼ်ႈတႃႇသိုၵ်းမၢၼ်ႈၶႃႈၼေႃႈ။ လႆႈဝႃႈၶဝ်မီးၼမ်ႉၵတ်ႉတႄႉတႄႉ။ မိူဝ်ႈဢၼ် PDF ၶဝ်မီးႁႅင်း TNLA ၶဝ်မီးႁႅင်းၼၼ်ႉၼႆႉ သိုၵ်းမၢၼ်ႈၼႆႉ ဢမ်ႇပေႃးၵႂႃႇတိုၵ်း PDF မၼ်းသမ်ႉၵႂႃႇတိုၵ်းသႂ်ႇ TNLA ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈ TNLA ၼႆႉ ပဵၼ်ၵူၼ်းၵေႃႉမီးႁႅင်း ပၼ်ႁႅင်းႁႂ်ႈ PDF ၼႆႉမီးႁႅင်းထႅင်ႈ။ ပေႃးႁဵတ်းၸိူင်ႉၼၼ်ၼႆ လူဝ်ႇမၢင်ႉ PDF လူဝ်ႇမၢင်ႉ TNLA ပေႃးမၢင်ႉ TNLA ၼႆ PDF ၵေႃႈတေဢူၼ်ႈဢွၼ်ႇၶိုၼ်းၵူၺ်းၼႆ မၢၼ်ႈၵေႃႈၸႂ်ႉလွၵ်းလၢႆးၼၼ်ႉ။ ၸင်ႇဝႃႈမၢၼ်ႈၼၼ်ႉ ၸႂ်ႉၶိူင်ႈမိၼ်သေလႄႈ ယိုဝ်း TNLA ယိုဝ်းၵူႈဝၼ်းၶႃႈၼေႃႈ။ ဢမ်ႇဝႃႈတေပဵၼ်မိူင်းၵုတ်ႈ ဢမ်ႇဝႃႈတေပဵၼ်မိူင်းမိတ်ႈ ဢမ်ႇဝႃႈတေပဵၼ်သီႇပေႃႉ ၵျွၵ်ႉမႄး တေႃႇပေႃးထိုင်ၼမ်ႉတူႈ တေႃႇပေႃးထိုင်ၼမ်ႉသၼ်ႇၼေႃႈ။ ဢၼ်ၼႆႉ မၢၼ်ႈၼႆႉ တေဢဝ်ၶိူင်ႈမိၼ်မၢင်ႉၵူႈဝၼ်းၶႃႈၼႃႈ ၵွၼ်ႇတီႈသိုၵ်း TNLA တေယွမ်းပၢင်တိုၵ်းၼႆႉၶႃႈၼႃႈ ၵွၼ်ႇတီႈသိုၵ်း TNLA တေယွမ်းသိုၵ်းတေႃႇသိုၵ်းမၢၼ်ႈၼႆႉ မၼ်းၸႂ်ႈဝႃႈယွမ်းသေလႄႈ ဝၢင်းၵွင်ႈၵၢင်ႇၼင်ႇၵဝ်ႇၶႃႈ။ မၼ်းၸႂ်ႈဝႃႈယွမ်းသေ ဝၢင်းၵွင်ႈၵၢင်ႇၶႃႈၼေႃႈ။ မၢင်ၵေႃႉၵေႃႈ တႅမ်ႈၶၢဝ်ႇမႃးဝႃႈ TNLA ၶဝ်ဝၢင်းၵွင်ႈၵၢင်ႇပၼ်သိုၵ်းမၢၼ်ႈ ဢမ်ႇၼၼ် ဢမ်ႇၸႂ်ႈၶႃႈၼေႃႈ။ ဢမ်ႇၸႂ်ႈဝႃႈ TNLA ၶဝ်ဝၢင်းၵွင်ႈၵၢင်ႇ ယွၼ်ႉပိူဝ်ႈ ဢၼ်ၼၼ်ႉတႄႉ ပဵၼ်ၶၢဝ်ႇထတ်းသၢင်ၼႆၵေႃႈ ယုမ်ႇယမ်ဝႃႈ သိုၵ်းမၢၼ်ႈၼၼ်ႉ တေဢဝ်ၶေႃႈတၢင်ႇယိုၼ်ႈယွၼ်း တီႈသိုၵ်းမၢၼ်ႈမီးၼၼ်ႉသေလႄႈ လၢတ်ႈၵႂႃႇတီႈ TNLA ဝႃႈ ပေႃးသူယွမ်းထွႆပၼ် မိူင်းမိတ်ႈ မိူင်းၵုတ်ႈ ယဝ်ႉၵေႃႈ ႁူမ်ႇလူမ်ႈပၼ်သိုၵ်းမၢၼ်ႈ ႁူမ်ႇ ႁႂ်ႈၶဝ်ႈယူႇလႆႈၶိုၼ်း ဝဵင်းမိူင်းမိတ်ႈ ဝဵင်းမိူင်းၵုတ်ႈၼႆႉ ၼမ်ႉၶမ်းၼၼ်ႉ သူယူႇၵႂႃႇလႄႈ ဢၼ်ၼႆႉ တေလႅပ်ႈတေပဵၼ်ၵႂႃႇလႆႈၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်လႄႈ တႃႇ TNLA တေထွႆၵေႃႈဢမ်ႇမီး။ ႁဵတ်းသင်လႄႈၼႆ မၢၼ်ႈၼႆႉ တေပၼ် TNLA ၶဝ်တႄႉယူႇႁႃႉၼႆ ၼႂ်းၶၢဝ်းယၢမ်းတီႈဢၼ်မၢၼ်ႈၼႆႉ မီးတၢင်းလိူၵ်ႈတႄႉ မၼ်းတေပၼ်တႄႉယူႇၼႃႇ။ ၵူၺ်းၵႃႈ ပေႃးမၢၼ်ႈၼႆႉ သၢင်ႈတူဝ်လႆႈၶိုၼ်းယဝ်ႉၼႆ PDF ၵေႃႈ ဢူၼ်ႈဢွၼ်ႇၼေႃႈ တူဝ်တေမႃးၸွႆႈ TNLA ၵေႃႈ မီးယူႇၼႆတႄႉ မိူဝ်ႈၼၼ်ႉၼႆႉ ၼမ်ႉၶမ်းၼႆႉ မၼ်းတေဢဝ်ၶိုၼ်းယူႇၼေႃႈ။ ၵူၺ်းၵႃႈ ၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းမီးတၢင်းလိူၵ်ႈ သိုၵ်းမၢၼ်ႈၼႆႉ ပေႃးမၼ်းတေဢဝ် လေႃးၽထူမ်ႈႁူဝ်ပၢႆယိုဝ်းမိုဝ်းဝႃႈၼႆ ၸူႉၸႂ်သိုၵ်းမၢၼ်ႈၼႆႉ မၼ်းတိုၼ်းလၢတ်ႈဝႃႈ TNLA ၼႆႉ ပေႃးၶဝ်ၶိုၼ်းၵႂႃႇယူႇၼမ်ႉတူႈလႄႈ ၼမ်ႉတူႈ ပေႃးၶဝ်ၵႂႃႇယူႇၶိုၼ်းဝၢၼ်ႈတူင်ႈလႄႈ ၼမ်ႉသၼ်ႇၵေႃႈ ပၢင်တိုၵ်းၼၼ်ႉ ဢမ်ႇမီးယဝ်ႉ။ ဢၼ်ၼႆႉတႄႉ သိုၵ်းမၢၼ်ႈၶဝ်ဝႃႈဝႆႉၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ပိုၼ်ႉတီႈၸိူဝ်းဢၼ် TNLA ၶဝ်ၵႂႃႇယိုတ်းၸိူဝ်းၼၼ်ႉ ပေႃးဝႃႈဢမ်ႇယွမ်းထွႆပၼ် သိုၵ်းမၢၼ်ႈၵေႃႈ တေဢၢၼ်းၽဵဝ်ႈလူမ်ႉပႅတ်ႈ တပ်ႉသိုၵ်း TNLA ၼႆ။ ဢၼ်ၼႆႉ မၢၼ်ႈယၢမ်ႈပိုၼ်ၽၢဝ်ႇမႃးၶႃႈၼေႃႈ။ သိုၵ်းမၢၼ်ႈၶဝ်ယၢမ်ႈပိုၼ်ၽၢဝ်ႇမႃးၸိူင်ႉၼႆဝႃႈ တေၵႂၢတ်ႇလၢင်ႉႁႂ်ႈ TNLA ၼႆႉ ပေႃးလႆႈဝၢင်းၵွင်ႈၵၢင်ႇ ပေႃးဝႃႈၶဝ်ဢမ်ႇယွမ်းထွႆပၼ် ပိုၼ်ႉတီႈဢၼ်တီႈသိုၵ်းမၢၼ်ႈယွၼ်းမႃးၶႃႈၼေႃႈ။ မိူဝ်ႈလဵဝ်ၼႆႉ TNLA ၶဝ်ၼႆႉထွႆ ဢွၼ်တၢင်းသုတ်းတႄႉ မၼ်းထွႆဝဵင်းၼွင်ၶဵဝ်ၼေႃႈ။ ပေႃးထွႆဝဵင်းၼွင်ၶဵဝ်ၼႆႉ ၵၢၼ်တီႈထွႆဝဵင်းၼွင်ၶဵဝ် ဝဵင်းသီႇပေႃႉ ဝဵင်းၵျွၵ်ႉမႄးၼၼ်ႉ ဢမ်ႇၸႂ်ႈဝႃႈ တူၵ်းလူင်းၵၼ်သေထွႆ၊ မၼ်းပဵၼ်ၵၢၼ်တိုၵ်းၵၼ်သေလႄႈထွႆၼေႃႈ။ ယွၼ်ႉပိူဝ်ႈသိုၵ်း TNLA ၶဝ် သုမ်းသိုၵ်းႁႅင်းၼမ်ၼႃႇလႃႈ သုမ်းသိုၵ်းၼမ်ႁႅင်းၼႃႇလႃႈလႄႈ လႆႈထွႆဝဵင်းၼွင်ၶဵဝ် လႆႈထွႆဝဵင်းသီႇပေႃႉ ဢွၼ်တၢင်းသုတ်းလႆႈထွႆၼွင်ၶဵဝ် ယဝ်ႉၵေႃႈမႃးၵျွၵ်ႉမႄး တၢမ်းမႃးထႅင်ႈၵေႃႈသီႇပေႃႉၶႃႈၼေႃႈ။ ၵမ်းၼႆႉ ပေႃးဝႃႈဝဵင်းထီႉႁႃႈမႃးၵေႃႈ မိူင်းမိတ်ႈ မိူင်းၵုတ်ႈၼေႃႈ မိူင်းၵုတ်ႈတႄႉ သိုၵ်းမၢၼ်ႈတိုၵ်ႉၶဝ်ႈမိူဝ်ႈၼႆႉၶႃႈၼေႃႈ တိုၵ်ႉၶဝ်ႈယူႇမိူဝ်ႈၼႆႉၼႃႇ။ ၵူၺ်းၵႃႈ ဢၼ်ၼုင်ႈၶူဝ်း TNLA သေ ၶဝ်ႈယူႇဝႆႉၼၼ်ႉတႄႉ မၼ်းၶဝ်ႈမႃးလၢႆဝၼ်းယဝ်ႉၶႃႈၼေႃႈ။ ဢၼ်ၼႆႉတႄႉ ၶၢဝ်ႇမီးမႃးယူႇၼႃႇ မၼ်းၶဝ်ႈမႃးလၢႆဝၼ်းယဝ်ႉ ၼုင်ႈၶူဝ်း TNLA သေ ပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈဝႃႈ ႁဵတ်းသင်လႄႈ ပေႃးပဵၼ် TNLA ၶဝ်ၼႆႉ ၶဝ်ၵမ်ႈၼမ်ၼႆႉ ၶဝ်တေလၢတ်ႈၵႂၢမ်းလွႆတဢၢင်းၶဝ် ႁဵတ်းသင်လႄႈ ဝၼ်းမိူဝ်ႈၼႆႉၼႆႉ ၶဝ်လၢတ်ႈၵႂၢမ်းမၢၼ်ႈၼေႃႈ။ ဢၼ်ၼႆႉတႄႉ ၵူၼ်းမိူင်းၼႂ်းပိုၼ်ႉတီႈၶဝ် သတိတူၺ်းၼႃႇၶႃႈၼေႃႈ။ ႁဵတ်းသင်လႄႈ TNLA ၼႆႉ ၼႃႈတႃမၢၼ်ႈလႄႈ TNLA ၵေႃႈ မၼ်းၵေႃႈမိူၼ်ၵၼ်ယူႇယဝ်ႉၶႃႈၼေႃႈ။ ၵူၺ်းၵႃႈ မၼ်းသမ်ႉမႃးသႂ်ႇၶူဝ်း TNLA မႃးယူႇၵူႈတႅၼ်းၵေႃႈ မိူၼ်ၸိူင်ႉၼင်ႇ UWSA မႃးသႂ်ႇသိူဝ်ႈၶူဝ်း ပႃႇတီႇမႂ်ႇသုင်ၸိုင်ႈတႆး တွၼ်ႈတႃႇတေထူးႁႅင်းသိုၵ်း ၼႂ်းမိူင်းတႆးပွတ်းၸၢၼ်းၼႆႉ တႄႉတႄႉ ၵူၼ်းမိူင်းၵေႃႈႁူႉဝႃႈ ၼႃႈတႃမၼ်းၵေႃႈမိူၼ်ၵၼ်ၼႆႉ ၵႂၢမ်းလၢတ်ႈမၼ်းၵေႃႈ ဢမ်ႇၸႂ်ႈလဵဝ်ၵၼ်ၼေႃႈ။ ၵမ်းၼႆႉ တႆးႁဝ်းၶႃႈသမ်ႉဝႃႈ မိူၼ်ၸိူင်ႉၼင်ႇ ၸဝ်ႈသူႉၶဝ်ဝႃႈၼႆႉ ႁဝ်းၼႆႉပဵၼ်ၸၢဝ်းၶိူဝ်းတပ်ႉသိုၵ်းၼႂ်းမိူင်းတႆး ၵူႈၸၢဝ်းၶိူဝ်းၼႂ်းမိူင်းတႆးၼႆႉ ႁဵတ်းတပ်ႉသိုၵ်းႁဝ်း ယူႇႁဵတ်းသိုၵ်းႁဝ်း တီႈဢၼ်ႁဝ်းလၢတ်ႈၵႂၢမ်းဝႃႉၼႆႉၵေႃႈ ယွၼ်ႉပိူဝ်ႈမၼ်းပဵၼ်ၽႅၼ်ၵၢၼ်သိုၵ်း။ ပေႃးႁဝ်းလၢတ်ႈၵႂၢမ်းတႆး မိူၼ်ၸိူင်ႉၼင်ႇ ထႅင်ႈၽၢႆႇၼိုင်ႈၵေႃႈပဵၼ်တႆး မၼ်းတေႁူႉၽႅၼ်ၵၢၼ်သိုၵ်းႁဝ်းၼႃႇ။ မၼ်းမၢႆထိုင်ဝႃႈ RCSS သမ်ႉပဵၼ်တႆး မၼ်းၵေႃႈသမ်ႉပဵၼ်တႆး ပေႃးတေလၢတ်ႈၵႂၢမ်းတႆးတေႃႇၵၼ်ၼႆ RCSS တေႁူႉၽႅၼ်ၵၢၼ်သိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလႆႈၸႂ်ႉၵႂၢမ်းဝႃႉ တႅၼ်းတၢင်ၵႂၢမ်းတႆး လႆႈၸႂ်ႉၵႂၢမ်းမၢၼ်ႈ ၵႂၢမ်းမၢၼ်ႈၸႂ်ႈ လႆႈၸႂ်ႉၵႂၢမ်းၶႄႇ တႅၼ်းတၢင်ၵႂၢမ်းတႆး ၼႆႉ ဢၼ်ၼၼ်ႉပဵၼ်ၸဝ်ႈသူႉၵေႃႈလၢတ်ႈၶႃႈၼႃႇ ၸဝ်ႈသူႉပႆႇတၢႆ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေလႆႈငိၼ်းယူႇ။ ဢၼ်ၼၼ်ႉၵေႃႈ TNLA ၵေႃႈ တေႃႈၼင်ႇၼၼ်ၼင်ႇၵဝ်ႇ TNLA ၶဝ်ၼႆႉ ဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈ ဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈၶဝ်တႄႉ ၶဝ်လၢတ်ႈဝႃႈ သိုၵ်း TNLA ႁႅင်းပွၵ်ႈၼႆႉ ပဵၼ်လၢၵ်ႇလၢႆးဝႆႉ သမ်ႉလၢတ်ႈၵႂၢမ်းမၢၼ်ႈဢေႃႈ။ မိူဝ်ႈၵူႈပွၵ်ႈၼႆႉ မိူဝ်ႈၶဝ်မႃးယူႇၼႂ်းဝဵင်းၸိူဝ်းၼႆႉ ၶဝ်လၢတ်ႈၵႂၢမ်းပလွင်ႈ ၵူၺ်းၵႃႈဝႃႈ မိူဝ်ႈၼႆႉ ၶဝ်သမ်ႉလၢတ်ႈၵႂၢမ်းမၢၼ်ႈၼႆ။ မၼ်းႁိုဝ်ၵေႃႈ မၼ်းပဵၼ်တပ်ႉသိုၵ်း TNLA ၼႆႉ ယွမ်းထွတ်ႇသိူဝ်ႈၶူဝ်းပၼ်သိုၵ်းမၢၼ်ႈမႃးၼုင်ႈၵူၺ်းဢႃႈၼႃႇ။ ၵူၼ်းမိူင်းၼႆႉ ႁူႉဝႆႉႁိုင်ဢေႃႈၶႃႈၼေႃႈ။ ၵမ်းၼႆႉ ပေႃးၸိူင်ႉၼၼ်ၼႆ မၢၼ်ႈၼႆႉၵေႃႈ မၼ်းယူႇၼႂ်းၶၢပ်ႈ TNLA ၼႃႇၶႃႈၼေႃႈ။ မၼ်းယူႇၼႂ်းၶၢပ်ႈ TNLA သေ တေၵႂႃႇတိုၵ်းတီႈ PDF မၼ်းၸၢင်ႈတိုၵ်း။ ၵမ်းၼႆႉ PDF ၵေႃႈႁူႉၼေႃႈ မၼ်းၵေႃႈ PDF ၵေႃႈလႆႈပႆႇႁူႉတူဝ်။ ၵမ်းၼႆႉ TNLA ၵေႃႈ တဵၵ်းမီး PDF တူၺ်း ပၼ်ၵွင်ႈမႃးလႄႈ ယွၼ်းၵွင်ႈၼႃႇ ယွၼ်းၵွင်ႈမႃးလႄႈၶႃႈၼေႃႈ။ ယွၼ်းၵွင်ႈမႃးလႄႈ ၵမ်းၼႆႉ ပေႃးဝႃႈ PDF ၶဝ်မီးၵွင်ႈပၼ်ၵေႃႈ TNLA ၵေႃႈ ၶိုၼ်းတုၵ်းယွၼ်းထႅင်ႈဝႃႈ ႁႂ်ႈသူယွမ်းထွႆပၼ် ၼႂ်းတီႈဝဵင်းမိူင်းမိတ်ႈ ဝဵင်းမိူင်းၵုတ်ႈၼႆႉ သွင်ၸႄႈဝဵင်းၼႆႉ ႁႂ်ႈသူထွႆပၼ်ၼႆ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ႁဝ်းၵေႃႈမီးတၢင်းလိူၵ်ႈ ပေႃးဢမ်ႇမီးတၢင်းလိူၵ်ႈၼႆ မၢႆထိုင်ဝႃႈ ပေႃး PDF ၶဝ်ဢမ်ႇထွႆပၼ်ၵေႃႈ TNLA ၼႆႉၵေႃႈ တေလႆႈတိုၵ်း PDF ယဝ်ႉၼႃႇ။ ဢၼ်ၼၼ်ႉၼႃႇ PDF ၵေႃႈမီးတၢင်းလိူၵ်ႈၶႃႈၼႃႇ။ ပေႃးဝႃႈယၢင်ႇ ပႂ်ႉၵွင်ႈတၢင်းမၼ်းတလေး ပႂ်ႉၵွင်ႈတၢင်းယၢင်ႇၼႆ တၢင်း NUG ၶဝ်ၵေႃႈ ၵွင်ႈၵေႃႈဢမ်ႇမႃးထိုင်ၼေႃႈ ၶိူင်ႈလၢၵ်ႈၼၢၵ်ႈဢမ်ႇမႃးထိုင် မၼ်းၸိူင်ႉဝႃႈ တရူၼ်းဝႃႈသင်ဝႃႈ ၸိူင်ႉၼၼ်ဢမ်ႇမႃးထိုင်။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ PDF ၼႆႉ ပေႃးမၼ်းတေတိုၵ်း TNLA ၼႆ ၵမ်းလိုၼ်းသုတ်းမႃး ဝဵင်းမိူင်းၵုတ်ႈၵေႃႈ လႆႈထွႆယူႇလီဢႃႈ။ ၵမ်းလိုၼ်းသုတ်းမႃးၼႆႉ တေႁဵတ်းႁႂ်ႈသိုၵ်းမၢၼ်ႈလႄႈ TNLA ၼၼ်ႉ ၸမ်ၸႂ်ၵၼ်လိူဝ်ၵဝ်ႇ။ သမ်ႉၶိုၼ်းၵႂႃႇမၢင်ႉ PDF ၼႆ ၵမ်းလိုၼ်းမႃး ဢၼ်တေၸဵပ်းၼမ်လိူဝ်ပိူၼ်ႈၼၼ်ႉ တေပဵၼ် PDF ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ TNLA ၵေႃႈ ၶဝ်ၵေႃႈႁူႉႁၼ်ၼႃႇဝႃႈ ငဝ်းလၢႆးတူဝ်ၼႆႉ ပေႃးဝႃႈ TNLA ၶဝ်ၼႆႉ ဢမ်ႇႁူမ်ႇလူမ်ႈမၼ်းသိုၵ်းမၢၼ်ႈၼႆ TNLA ၶဝ်ၼႆႉ ၶဝ်တေဢမ်ႇယူႇၼမ်ႉၶမ်းလႆႈ။ မၢၼ်ႈၼႆႉ တေၵႂႃႇမၢင်ႉၶဝ်တီႈၼမ်ႉၶမ်းၶႃႈၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းၽႅၼ်ၵၢၼ်ဝႆႉၸိူင်ႉႁိုဝ်လႃႇၼႆ တၢင်းၼိုင်ႈၼႆႉ မၼ်းၽႅၼ်ႁႅင်းသိုၵ်းဝႆႉတီႈမူႇၸေႊ။ ယွၼ်ႉပိူဝ်ႈမူႇၸေႊၼႆႉ မၼ်းတေမီးသိုၵ်းယၶႅင်ႇ တေမီးသိုၵ်းၶၢင် တေမီးသိုၵ်း SSPP၊ SSPP ၼႆႉ မၼ်းတေမီးပၼ်ႁႃတေႃႇသိုၵ်းမၢၼ်ႈၵွၼ်ႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ မၼ်းတေမီးသိုၵ်းၵူဝ်းၵၢင်ႉၼေႃႈ ၼႂ်းၼႄႇမူႇၸေႊၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ သိုၵ်းမၢၼ်ႈၼႆႉ ဢဝ်ႁႅင်းသိုၵ်းၼႆႉ ၽိူမ်ႉဝႆႉၼႂ်းဝဵင်းမူႇၸေႊၼေႃႈ၊ ၽိူမ်ႉဝႆႉၵူႈဝၼ်း ဢဝ်တၢင်ႇၶိူင်ႈမိၼ် မၢၵ်ႇမိုဝ်းၸိုၼ်းယၢမ်း တရူၼ်း ဝႃႈၸိူင်ႉၼႆ ႁၢင်ႈႁႅၼ်းဝႆႉတီႈမူႇၸေႊ။ တီႈမူႇၸေႊၼႆႉ ယွၼ်ႉပိူဝ်ႈသင်လႄႈ ၸၢဝ်းၶိူဝ်းၶဝ် ဢမ်ႇၶဝ်ႈၵႂႃႇသိမ်းၼႆ ပေႃးဝႃႈၵႂႃႇသိမ်းၼႆ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇတင်းသဵင်ႈၼႆႉ ဢၼ်ပဵၼ်ပၢႆးမၢၵ်ႈမီး ဢၼ်ယႂ်ႇလူင်ၶွင်မိူင်းၶႄႇၼႆႉ မၼ်းယူႇဝႆႉတီႈမူႇၸေႊ။ ၵေႃႈၼႆ ပေႃးဝႃႈၵႂႃႇသိမ်းမူႇၸေႊ ပေႃးၼႆၸိုင် ၶႄႇၼႆႉ ႁႂ်ႈတေဢမ်ႇပွႆႇ၊ ၶႄႇၼႆႉ တေဢမ်ႇပႂ်ႉတူၺ်းလၢႆ၊ ၶႄႇၼႆႉ ၸၢင်ႈသူင်ႇႁႅင်းသိုၵ်း ၶဝ်ႈမႃးယူႇၼႂ်းသိုၵ်းမၢၼ်ႈသေလႄႈ တိုၵ်းၸၢဝ်းၶိူဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸၢဝ်းၶိူဝ်းၵေႃႈ ဢမ်ႇၸၢင်ႈၵႂႃႇတိုၵ်းတီႈမူႇၸေႊၶႃႈၼေႃႈ။ ပေႃးဝႃႈ သိုၵ်းၸၢဝ်းၶိူဝ်းၶဝ် လၢႆလၢႆၶိူဝ်း ဢမ်ႇၸၢင်ႈၵႂႃႇတိုၵ်းတီႈမူႇၸေႊၼႆ မၼ်းပဵၼ်ပိုၼ်ႉတီႈႁွမ်ႁႅင်းၶွင်သိုၵ်းမၢၼ်ႈ တႃႇတေၶိုၼ်းတိုင်ႈယႂ်ႇၶိုၼ်း တင်းမိူင်းတႆးပွတ်းႁွင်ႇၼႃႇ။ ထႅင်ႈတၢင်းၼိုင်ႈၼႆႉ မိူင်းယႆ တၢင်ႉယၢၼ်း လႃႈသဵဝ်ႈ ဢၼ်လွင်ႈယႂ်ႇတီႈသုတ်းတႄႉ တွၼ်ႈတႃႇသိုၵ်းမၢၼ်ႈၼၼ်ႉ တေပဵၼ်လႃႈသဵဝ်ႈၼေႃႈ။ လႃႈသဵဝ်ႈ ၵေႃႈၼႆ ပေႃးဝႃႈမၼ်းယူႇလႆႈလႃႈသဵဝ်ႈ ယူႇလႆႈတၢင်ႉယၢၼ်း ယူႇလႆႈမိူင်းယႆ ၵမ်းၼႆႉမႃးထႅင်ႈဢိတ်းၵေႃႈ တေယူႇ မိူဝ်ႈလဵဝ်ၼႆႉ မၼ်းၶဝ်ႈမႃးတၢင်းမိူင်းၵုတ်ႈၼေႃႈ၊ ထႅင်ႈဝၼ်းသွင်ဝၼ်းၼႃႇၵေႃႈ တေၶဝ်ႈမႃးၼႂ်းဝဵင်းမိူင်းမိတ်ႈၼႄႈၼွၼ်းၼႃႇ။ ယွၼ်ႉပိူဝ်ႈမီးၶေႃႈတူၵ်းလူင်းၵၼ်ဝႆႉ။ ပေႃးဝႃႈၶဝ်လႆႈၸိူင်ႉၼႆယဝ်ႉၼႆ တႃႇသိုၵ်းမၢၼ်ႈတေၽႅၼ်ၵၢၼ်သိုၵ်း ႁႂ်ႈၶိုၼ်းႁိမ်ဢဝ်ၶိုၼ်း ၼႂ်းပိုၼ်ႉတီႈ တီႈဢၼ်ၶဝ်ၵုမ်းၵမ် ဢမ်ႇဝႃႈတေပဵၼ်ၼမ်ႉၶမ်းၼႆ ဢမ်ႇဝႃႈတေပဵၼ်ၵူတ်ႉၶၢႆၼႆ ဢမ်ႇဝႃႈတေပဵၼ်သႅၼ်ဝီၼႆ ဢၼ်ၼၼ်ႉၼႆႉ မၼ်းတေဢမ်ႇၸႂ်ႈလွင်ႈယၢပ်ႇ တွၼ်ႈတႃႇသိုၵ်းမၢၼ်ႈၼေႃႈၼႃႇ။ သင်ၸိူဝ်ႉဝႃႈ မၼ်းဢဝ်ႁႅင်းသိုၵ်းမၼ်းဢွၵ်ႇမႃးလႆႈ တင်ႈဝႆႉဝဵင်းမိူင်းၵုတ်ႈ တင်ႈဝႆႉဝဵင်းမိူင်းမိတ်ႈ မႃးသီႇပေႃႉ မႃးၼွင်ၶဵဝ် မႃးၵျွၵ်ႉမႄးၼႃႇ ယဝ်ႉၵေႃႈ ၼမ်ႉတူႈၼႆႉ မၼ်းပႆႇၵႂႃႇထိုင်ၵေႃႈ မၼ်းၵေႃႈႁၢင်ႈႁႅၼ်းပၢႆႈဢႃႈၼႃႇ။ ၼမ်ႉတူႈၼႆႉ မၼ်းတေပႆႇၸႂ်ႈသဵၼ်ႈတၢင်းယုတ်ႉထသၢတ်ႈ တၢင်းၵၢၼ်သိုၵ်းၶွင်သိုၵ်းမၢၼ်ႈတႄႉ။ တီႈမၼ်းၶႂ်ႈၵႂႃႇတၢင်းၼမ်ႉတူႈၼႆႉ ယွၼ်ႉပိူဝ်ႈသင် မၼ်းၶႂ်ႈဝႅတ်ႉတီႈၼမ်ႉသၼ်ႇၶႃႈၼႃႇ။ ယွၼ်ႉပိူဝ်ႈၼမ်ႉတူႈလႄႈၼမ်ႉသၼ်ႇ မၼ်းတေပေႃးႁၢင်ႇၵႆၵၼ်ၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ သိုၵ်းမၢၼ်ႈၼႆႉ မၼ်းတေဢဝ်ႁႅင်းမၼ်း လုၵ်ႉဢဝ်တီႈတၢင်းလႃႈသဵဝ်ႈ ၵႂႃႇတၢင်းၼမ်ႉတူႈၼႆႉ မၼ်းတေၽႅၼ်ၵၢၼ်တူဝ်ၼႆႉၶႃႈၼေႃႈ။ ၵမ်းၼႆႉ ပေႃးမၼ်းယူႇလႆႈတီႈၼမ်ႉတူႈၼႆႉ ဝၼ်းတၢင်းၼႃႈၼႆႉ မၼ်းတေၸႂ်ႉ TNLA ထွႆဢႃႈ၊ ပေႃးတေၸႂ်ႉ TNLA ထွႆၼမ်ႉၶမ်းဢႃႈၼႃႇ။ ဝႃႈဝၼ်းပေႃး TNLA ၶဝ်ထွႆတီႈၸိူဝ်းၼႆႉ ဢဝ်ႁႅင်းသိုၵ်းမၢၼ်ႈၼႆႉ တဵမ်ၶိုၼ်းဢဝ်ၼႆ ပေႃးႁႅင်းသိုၵ်းမၢၼ်ႈမၼ်းတဵမ်ၶိုၼ်း ၵႅၼ်ႇၶႅင်ၶိုၼ်းဢဝ်ၼႆ မိူင်းလူင်မိူင်းငေႃႉၶႃႈလူးၼႆႉၶႃႈ ပီႈၼွင်ႉၶဝ်။ မိူင်းလူင်မိူင်းငေႃႉၼႆႉ TNLA ၵေႃႈမီးဝႆႉၶႃႈ။ သိုၵ်းမၢၼ်ႈၶဝ်ၼႆႉ ၶဝ်ၵိုတ်းတိုၵ်းၵၼ်ဝႆႉၵူၺ်းၼႃႇ။ မိူင်းလူင်မိူင်းငေႃႉၼႆႉ မၢၼ်ႈပႆႇၵႂႃႇယိုဝ်းၼႃႇ၊ မၢၼ်ႈပႆႇၵႂႃႇယိုဝ်း။ မိူဝ်ႈတၢင်းယိုဝ်းၶႃႈ၊ မိူဝ်ႈတၢင်းမိူဝ်ႈၶဝ်ပႆႇတူၵ်းလူင်းၵိုတ်းတိုၵ်းၵၼ်၊ မိူဝ်ႈလဵဝ်ၶဝ်တူၵ်းလူင်းၵိုတ်းတိုၵ်းၵၼ် မိူင်းလူင်မိူင်းငေႃႉၼႆႉ မၼ်းၵိုတ်းမူတ်းယဝ်ႉၶႃႈ ပၢင်တိုၵ်း။ ယွၼ်ႉပိူဝ်ႈၶဝ်တူၵ်းလူင်းၵၼ်ဝႃႈ ႁႅင်းသိုၵ်းမၢၼ်ႈထိုင်တီႈလႂ်ၵေႃႈ ယူႇဝႆႉတီႈၼၼ်ႈၵွၼ်ႇၼႆၼႃႇ၊ ဝႃႈၼမ်ႉတူႈၵေႃႈ မၼ်းပႆႇၸၢင်ႈၶဝ်ႈၼႃႇ။ တႄႉတႄႉမၼ်းၼႆႉ မၼ်းဢၢၼ်းၶဝ်ႈဢဝ်ၼမ်ႉတူႈၼႃႇ၊ ၼႃႇ သိုၵ်းမၢၼ်ႈၼႆႉ ဢၢၼ်းၶဝ်ႈဢဝ်ယူႇ။ ပေႃးဝႃႈသိုၵ်းမၢၼ်ႈၼႆႉ တီႈမၼ်းတေၵႂႃႇတီႈၼမ်ႉတူႈၼႆႉ ၸိူင်ႉၼႆ ဝၼ်းဝႅတ်ႉ TNLA ၼၼ်ႉၶႃႈၼႃႇ တႄႉတႄႉၼႃႇ ပဝ်ႉမၢႆသိုၵ်းၶွင်မၼ်းၼႆႉ မၼ်းဢၢၼ်းဝႅတ်ႉ TNLA။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ဢဝ်ႁႅင်းသိုၵ်းၵႂႃႇတင်ႈဝႆႉတီႈမူႇၸေႊၼေႃႈ၊ မူႇၸေႊၼႆႉ တေပဵၼ်ဢဵၼ်ႁႅင်းယႂ်ႇဝႆႉၼေႃႈ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ဝၼ်းတၢင်းၼႃႈ ပေႃးဝႃႈမၼ်းတတ်းၶၢတ်ႇႁႂ်ႈ TNLA လႄႈ PDF ၼႆႉ ႁၢင်ႇၵၼ်ဢဝ်ၼႆ ၽႂ်ဢမ်ႇၸၢင်ႈၸွႆႈၽႂ်ဢဝ် မိူဝ်ႈၼၼ်ႉၶႃႈၼႃႇ။ ပေႃးဝႃႈၽႂ်ဢမ်ႇၸၢင်ႈၸွႆႈၽႂ်ဢဝ်ၼႆ သိုၵ်းမၢၼ်ႈၼႆႉ တေၶိုၼ်းႁိမ်ဢဝ်ၶိုၼ်းဝဵင်းၼမ်ႉၶမ်း။ ဢၼ်ၼၼ်ႉၵေႃႈ ပီႈၼွင်ႉဝဵင်းၼမ်ႉၶမ်းၶဝ်ၵေႃႈ မၢင်ၵေႃႉၵေႃႈ တေၸူမ်းယူႇၶႃႈၼေႃႈ။ ပေႃးဝႃႈသိုၵ်းမၢၼ်ႈလႆႈၶိုၼ်းၶႃႈၼႃႇ ယွၼ်ႉပိူဝ်ႈသင်ၼႆ ဢမ်ႇၶႂ်ႈမၼ်းတူၵ်းၵႂႃႇပဵၼ်ၶွင် TNLA ၼေႃႈ။ ၵူၼ်းမိူင်းၵေႃႈ တေဝူၼ်ႉၸိူင်ႉၼၼ်ယူႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝႃႈ ၼမ်ႉၶမ်းၼႆႉ သိုၵ်းမၢၼ်ႈၼႆႉ တေပႂ်ႉဢဝ်ၵမ်းလိုၼ်းၵူၺ်းၼႃႇ။ ႁဵတ်းၼႆ မၼ်းတေဢဝ် ပေႃးသူဢမ်ႇပွႆႇၼမ်ႉၶမ်းၼႆၵေႃႈ ႁဝ်းတေမၢင်ႉၼမ်ႉသၼ်ႇဢႃႈ၊ ႁဝ်းတေမၢင်ႉမိူင်းလူင်ဢႃႈၼႃႇ၊ ႁဝ်းတေမၢင်ႉ ၼႂ်းပိုၼ်ႉတီႈ ၸိူဝ်းဢၼ်သိုၵ်း TNLA ၶဝ်ၵုမ်းၵမ်ၼၼ်ႉၶႃႈၼေႃႈ။ ပေႃးဝႃႈ TNLA ဢမ်ႇထွႆ ၼမ်ႉၶမ်းၼႆႉ ဢမ်ႇထွႆၼႆ တၢင်းပုၼ်ႉတႃႇတေမၼ်း တႃႇတေၵႂႃႇၼႆႉ မၼ်းၸၢင်ႈၵႂႃႇၼႃႇ။ မိူၼ်ၸိူင်ႉၼင်ႇ တၢင်းၼွင်ၶဵဝ် သိုၵ်းမၢၼ်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တေတင်ႈဝႆႉဢႃႈၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မီးၵူႈၸႄႈဝဵင်းဢဝ် ၼႂ်းၶၢဝ်းယၢမ်းမိူဝ်ႈလဵဝ် မိူင်းမိတ်ႈၵေႃႈ မီးဝႆႉၶႃႈၼႃႇ။ သိုၵ်းမၢၼ်ႈမီးတီႈလႂ် ပႃႇတီႇမႂ်ႇသုင်ၸိုင်ႈတႆးၵေႃႈ မီးတီႈၼၼ်ႈ။ ဢမ်ႇလႆႈမၢႆထိုင်ဝႃႈ ၶႃႈယူႇၸွမ်းၵၼ်ၶႃႈၼႃႇ။ ယွၼ်ႉပိူဝ်ႈ သိုၵ်းမၢၼ်ႈလႄႈ သိုၵ်းတီႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶႃပိုင်ႈဢိင်ၵၼ်ဝႆႉ။ ၸိူင်ႉႁိုဝ်လႃႇၼႆ သိုၵ်းမၢၼ်ႈယူႇလႆႈၵေႃႈ ယွၼ်ႉပိူဝ်ႈမီးပႃႇတီႇမႂ်ႇသုင်ၸိုင်ႈတႆးယူႇဝႆႉ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးယူႇလႆႈၵေႃႈ ယွၼ်ႉပိူဝ်ႈသိုၵ်းမၢၼ်ႈၼၼ်ႉ တိုၵ်းတေႃးလိုဝ်ႈပႅတ်ႈတၢင်ႇၸုမ်းၼေႃႈ။ ဝႃႈဝၼ်းၼၼ်ႉၼႃႇမႃးတႄႉ ပေႃးဝႃႈ TNLA ၶဝ်ၼႆႉ ၶဝ်တူၺ်းဝႃႈ ပေႃးမီးသိုၵ်း SSPP ၼႆ မၢၼ်ႈၵေႃႈ တေၶႂၢၵ်ႈႁႅင်းလႆႈတီႈၼႆႈၼႃႇ။ မၢင်ၽဝ်ႇၼႆႉ ၶဝ်ၸၢင်ႈတိုၵ်း SSPP ယူႇဝႆႉ ဝၼ်းတၢင်းၼႃႈၶႃႈၼေႃႈ၊ ၸၢင်ႈတိုၵ်းယူႇ။ ပေႃးဝႃႈၶဝ်တူၺ်းငဝ်းလၢႆးဝႃႈ ဢမ်ႇလူဝ်ႇလႆႈတိုၵ်းသိုၵ်းမၢၼ်ႈ ဝႃႈၶဝ်ဢုပ်ႇပၼ်တင်းသိုၵ်းမၢၼ်ႈလႆႈလီၼႆ TNLA ၼႆႉ မၼ်းတိုၼ်းတေဝၢႆႇပၢၵ်ႇၵွင်ႈၸူး SSPP ၼႄႈၼွၼ်းၶႃႈၼႃႇ။ ၵူၺ်းၵႃႈ မၼ်းတေပႆႇၸႂ်ႈၶၢဝ်းယၢမ်းၼႆႉၼေႃႈ။ မိူဝ်ႈလဵဝ်ၼႆႉ မၼ်းတိုၵ်ႉၵၢင်ပူႇၵၢင်ပႃဝႆႉယူႇ TNLA ၼႆႉ တေၵႂႃႇတၢင်းလႂ်ၵေႃႈ ပႆႇလႆႈတႄႉတႄႉ။ မိူဝ်ႈလဵဝ်ၼႆႉ ၵူၺ်းၵႃႈ ပေႃးၶဝ်လႅၼ်ႈၶဝ်ႈမႃးၼႆ ၵူၼ်းၵေႃႈတေမိပ်ႇတၢႆပႅတ်ႈ တူဝ်လႂ်တူဝ်ၼၼ်ႉၼႃႇ။ တေႃႇႁႂ်ႈမႃးတၢႆၼမ်ၵေႃႈမႃးၼမ် တၢႆၼမ်ၵေႃႈမႃးၼမ်ဢႃႈၼႃႇ။ မိူၼ်ၸိူင်ႉၼင်ႇ မူႇသူမ်ႈၶဝ်ၼႃႇ PDF ၶဝ်ၼႆႉ ၶဝ်ပဵၼ်ၸိူင်ႉၼၼ်ၵူၺ်း။ ၶဝ်ၸိူင်ႉဝႃႈ ၶဝ်ဢဝ်တၢင်းႁၢႆႉၶဝ်ဝႆႉ ဢဝ်တၢင်းႁတ်းႁၢၼ်ၶဝ်ဝႆႉ။